မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈထီႉ 9 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈႁၼ်ထိုင်ဝႃႈ မၼ်းတေၸၢင်ႈပဵၼ်လွင်ႈတီႈဢၼ်ၸၢင်ႈၾၢင်ႉတိူၼ်ထိုင်ပၼ်ႁဝ်းၶႃႈ ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းပဵၼ်လွင်ႈၸမ်တူဝ် ၼႆၶႃႈၼေႃႈ။ ဢမ်ႇဝႃႈပိူၼ်ႈဝႃႈႁဝ်း ဢမ်ႇဝႃႈၽႂ်ၼႆၵေႃႈ တေလႆႈၸႂ်ၵိၼ်ပႃၵၼ်ယူႇၼေႃႈ ၸွင်ႇမႅၼ်ႈၶႃႈ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈၵိၼ်ပႃ ဢမ်ႇသင်ထုၵ်ႇ ႁဝ်းၶႃႈတေၺႃး မိူၼ်ၸိူင်ႉဝႃႈ ၵၢင်ႈပႃၶမ်ၶေႃးဝႃႈ သင်ဝႃႈၸိူင်ႉၼႆဢႃႈ ၸွင်ႇမႅၼ်ႈၶႃႈၼႆ ပီႈၼွင်ႉၶႃႈ။ ၽႂ်လႆႈၸႂ်ၵိၼ်ပႃၽွင်ႈ ပၼ်မႃးၼိုင်ႈ ပၼ်မႃးၼိုင်ႈၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပႃၼႆႉ မၼ်းပဵၼ်တူဝ်သတ်းတီႈဢၼ်မီးၽွၼ်းလီၼမ်ၼႃႇၼေႃႈ။ မၼ်းမီးၽွၼ်းလီၼႃႇ ၸိူင်ႉၼႆၶႃႈ။ ႁဵတ်းႁႂ်ႈဢွၵ်းဢေႃလီဝႃႈသင်ဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပႃၼႆႉ မၼ်းၵေႃႈမီးလၢႆလၢႆမဵဝ်း၊ မၢင်မဵဝ်းၵေႃႈ တေမီးၵၢင်ႈၼမ်ၼႃႇ ၸိူင်ႉၼႆ၊ မၢင်မဵဝ်းၵေႃႈ ဢမ်ႇပေႃးမီးၵၢင်ႈ ႁဵတ်းၼႆၶႃႈၼေႃႈ။ ဢၼ်ၼႆႉၼႆႉ ယူႇတီႈမေႃယႃၶဝ်ၼႆႉၵေႃႈ မႃးပၼ်ၾၢင်ႉဝႃႈ မီးၵူၼ်းၵေႃႉၼိုင်ႈၼၼ်ႉၶႃႈၼႃႇၼေႃႈ ၵၢင်ႈပႃၶမ်ၶေႃး 5 ဝၼ်းၼႆၶႃႈဝႃႈၼႃႇ။ ဢႅၵ်ႉသရေး ယူဝ်းယူဝ်းတူၺ်းၼႆႉ ဢမ်ႇႁၼ်ၼႆၶႃႈၼေႃႈ။ လႆႈႁဵတ်းဢၼ်တြႃးသဝ်းႁေၵေႃႈ ထိုင်တီႈပေႃးလႆႈၽႃႇတတ်းဢဝ်ဢွၵ်ႇဝႃႈ ၸိူင်ႉၼင်ႇၼႆၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 9 ပီ 2023 ယူႇတီႈမေႃယႃယိင်း လလိတႃႇ ၽလထႃၼီႇ ၼႆၼႃႇ၊ ဢမ်ႇၼၼ်ၵေႃႈ ႁွင်ႉဝႃႈ ၸိုဝ်ႈလဵၼ်ႈႁွင်ႉဝႃႈ မေႃပူဝ်ႇ ၼႆၶႃႈၼေႃႈ။ ပဵၼ်မေႃယႃ ၵဵဝ်ႇၵပ်းဝႆႉလွင်ႈႁူၶေႃး ၶူႈၼင် ႁူင်းယႃထူၼ်းပူႇရီႇ ၼႆၶႃႈဢေႃႈ။ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ မီးၵူၼ်းပဵၼ်ၼၢင်းယိင်းၵေႃႉၼိုင်ႈၼၼ်ႉၶႃႈၼေႃႈ ၶဝ်ႈၵႂႃႇယူတ်းယႃတူဝ် ယွၼ်ႉပိူဝ်ႈဝႃႈ ၶေႃးၼႆႉ မီးလွင်ႈပႅၵ်ႇပႅၵ်ႇပိူင်ႈပိူင်ႈ ႁဵတ်းၸိူင်ႉၼႆၶႃႈ။ ပဵၼ်ၸိူင်ႉၼႆမႃး 5 ဝၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်ၼၼ်ႉၼၼ်ႉၵေႃႈ လႆႈဢႅၵ်ႉသရေးတူၺ်းၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ဢဝ်ၵွင်ႈ ဢဝ်ၶိူင်ႈမႆႉၶူဝ်းတိုဝ်းၸိူဝ်းၼႆႉ ၶျွင်းတူၺ်းတီႈၼႂ်းၵူင်ၶေႃးၸိူဝ်းၼႆႉ ဢမ်ႇႁၼ်သင်ဝႃႈၼႃႇ ပီႈၼွင်ႉၶႂ်ႈႁူႉၵေႃႈ။ ၵူၺ်းၼႃႇဝႃႈ မၼ်းၼၢင်းတႄႉၵေႃႈ မိူၼ်ႁူႉသိုၵ်းဝႃႈ မိူၼ်ၸိူင်ႉဝႃႈ မီးသင်သေမဵဝ်းမဵဝ်း ယူႇတီႈၼႂ်းၵူင်ၶေႃး ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇမေႃယႃၶဝ် ဢႅၵ်ႉသရေးတူၺ်းဝႃႈ ဢဝ်ၵွင်ႈ ဢဝ်ႁၢင်ႈၸိူဝ်းၼႆႉ သွင်ႇတူၺ်းၼႆၵေႃႈ ဢမ်ႇႁၼ်ၼႆၶႃႈၼႃႇ။ မိူဝ်ႈပူၼ်ႉမႃးၼႆႉ ၵိၼ်ၶဝ်ႈၵိၼ်ၼမ်ႉ ၵိၼ်ႁၢင်ႈၸိူဝ်းၼႆႉၵေႃႈ လႆႈယူႇႁႃႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းမိူၼ်ၸိူင်ႉဝႃႈ ၶူမ်ႈၶူမ်ႈယူႇတီႈၶေႃး မိူၼ်ဢီႈသင်ၶမ်ၶမ်ဝႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇမေႃၶဝ်ၼႆႉၵေႃႈ ထၢမ်ၵႂႃႇထၢမ်မႃးၼၼ်ႉၶႃႈၼႃႇၼေႃႈ။ ထၢမ်ၵႂႃႇထၢမ်မႃးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ၵူၼ်းပဵၼ်ၼၼ်ႉၵေႃႈ လၢတ်ႈၼႄၼၼ်ႉၼႃႇၼေႃႈဝႃႈ မိူဝ်ႈပူၼ်ႉမႃးၼၼ်ႉၼႆ ၶဝ်လႆႈၵိၼ်ပႃ ပဵၼ်ပႃတူမ်ႈၸိူင်ႉၼႆ ပႃတူမ်ႈၼၼ်ႉၼႃႇၼေႃႈ ပႃတူမ်ႈႁေၵေႃႈ ၵိၼ်ၼႆၼၼ်ႉၼႃႇၼႃႇ။ ၵိၼ်ၵႂႃႇႁေၵေႃႈ တေၵိၼ်ၺႃးၵႂႃႇၵၢင်ႈပႃ လူၺ်ႈတီႈဢမ်ႇႁူႉတူဝ်ၸိူင်ႉၼႆဢႃႇ။ ပေႃးဝႃႈ မိူၼ်ၸိူင်ႉဝႃႈ ၵၢင်ႈပႃၶမ်ၶေႃးၼႆ မၼ်းၼၢင်းၵေႃႈ ၵူၼ်းပဵၼ်ၼႆႉၶႃႈၼႃႇ ၶတ်းၸႂ်ၵိၼ်ၼမ်ႉ ၶတ်းၸႂ်ၵိၼ် ၶတ်းၸႂ်ယူတ်းယႃယူႇၼၼ်ႉၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇႁၢႆ ၵေႃႈၵႂႃႇႁႃမေႃယႃ ၵႂႃႇဢႅၵ်ႉသရေးတူၺ်း ၵႂႃႇထတ်းတူၺ်း ၸိူင်ႉႁိုဝ်ၵေႃႈ ဢမ်ႇႁၼ် ဢမ်ႇႁၼ် ႁဵတ်းၸိူင်ႉၼႆႁေၵေႃႈ မေႃၶဝ်ၸႂ်ႉလၢႆးဢၼ်တြႃးသဝ်းတူၺ်း ႁႂ်ႈၼႆႉ ပေႃးဝႃႈဢၼ်တြႃးသဝ်းတူၺ်းၼႆ ၸင်ႇႁၼ်ဝႃႈ မၼ်းမီးၵၢင်ႈပႃ တၢင်းယၢဝ်းမၼ်းၼႆႉ 1.7 သႅၼ်ႇတီႇမႅတ်ႉၼႆၶႃႈၼေႃႈ ပၵ်းယူႇႁိမ်းလွတ်ႇသဵင်ၼႆၶႃႈဝႃႈၼႃႇ။ ယဝ်ႉၵေႃႈ တၢင်းၾၢႆႇမေႃၶဝ်ၵေႃႈ လႆႈၽႃႇတတ်းဢွၵ်ႇမႃးၼႆၶႃႈဢေႃႈ။ ဢၼ်ၵၢင်ႈပႃၼႆႉၼႆၶႃႈၼႃႇ တေလႆႈဝႃႈ မၼ်းပဵၼ်ၵၢင်ႈပႃလဵၵ်ႉလဵၵ်ႉဢွၼ်ႇၸိူင်ႉၼႆၶႃႈ။ လဵၵ်ႉလဵၵ်ႉဢွၼ်ႇၵူၺ်း ႁဵတ်းၼႆၼၼ်ႉၼႃႇၼေႃႈ။ ၵၢမ်ႇလီတႄႉတႄႉ ဢၼ်ၵူၼ်းပဵၼ်ၵေႃႉၼႆႉၼႆႉ မၼ်းတေလႆႈဝႃႈၸိူင်ႉႁိုဝ် ဢၼ်ပဵၼ်ၵၢင်ႈပႃၼႆႉ မၼ်းၵေႃႈပၵ်းၼႆႉ မၼ်းၵေႃႈၺႃးႁႂ်ႈလွတ်ႇသဵင်။ ပေႃးၵေႃႈၺႃးႁႂ်ႈလွတ်ႇသဵင်ၼႆႉ မၼ်းတေႁဵတ်းႁႂ်ႈ သဵင်မီးလွင်ႈ မိူၼ်ၸိူင်ႉဝႃႈ သဵင်တီႈႁဝ်းလၢတ်ႈၵႂၢမ်းဝႃႈသင်ဝႃႈၸိူင်ႉၼၼ်ၼႃႇၼေႃႈ။ ပေႃးယဝ်ႉၵေႃႈ ပဵၼ်သမ်ႉဝႃႈ ၵၢင်ႈပႃယူႇၼႂ်းလွတ်ႇဢႃႇႁႃႇရ ႁိုင် 5 ဝၼ်း ဝႃႈၼႆသေတႃႉၵေႃႈ မၼ်းဢမ်ႇပဵၼ်ၼွင်ဢႃႇ မၼ်းဢမ်ႇပဵၼ်ၸဵပ်းပဵၼ်ယဵၼ်း မၼ်းဢမ်ႇပဵၼ်ၼွင် မၼ်းဢမ်ႇတိတ်းၸိူဝ်ႉႁဵတ်းၼႆ တေလႆႈဝႃႈ ၵၢမ်ႇလီတႄႉတႄႉ ၵၢမ်ႇလီႁႅင်းၼႃႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ တၢင်းၾၢႆႇမေႃယႃၶဝ်တႄႉၵေႃႈ ထတ်းတူၺ်းၸိူင်ႉၼႆႁေၵေႃႈ ၶႃႈလၢမ်းဝႃႈ ဢၼ်ၵူၼ်းပဵၼ်ၼၼ်ႉၼႆႉ တေၵိၼ် မၼ်းတေမိူၼ်ၸိူင်ႉဝႃႈ ၵိၼ်ၽၵ်းၵႂႃႇႁေ ယဝ်ႉၵေႃႈ ၵိၼ်ၺႃးၵႂႃႇၵၢင်ႈပႃ လူၺ်ႈတီႈဢမ်ႇႁူႉတူဝ် ၸိူင်ႉၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇမေႃယႃၶဝ်တႄႉၵေႃႈ ၶႂ်ႈပၼ်ၾၢင်ႉဝႃႈ ပေႃးဝႃႈၵိၼ်ပႃ မိူဝ်ႈလႂ်သေဢမ်ႇဝႃႈ ႁႂ်ႈလႆႈသတိ သတိတႄႉတႄႉဝႃႈဝႃႈ ၸိူင်ႉၼႆၼၼ်ႉၼႃႇ။ ပေႃးဝႃႈမၼ်းၶမ်ၶေႃးၼႆ ပေႃးဢမ်ႇသင်ႇထုၵ်ႇၼႆ မၼ်းၵေႃႈၸၢင်ႈထိုင်သၢႆၸႂ်လႆႈၼႆၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ပေႃးဝႃႈပီႈၼွင်ႉၵူၼ်းမိူင်းႁဝ်းၼႆႉၼေႃႈ ၵူႈၵေႃႉၵေႃႉ ၽႂ်ၽႂ်ၵေႃႈယဝ်ႉ တေၵိၼ်ၶဝ်ႈ ၵိၼ်တၢင်းၵိၼ် ၵိၼ်ဢီႈသင်ယဝ်ႉ လူဝ်ႇလႆႈၵဵဝ်ႇ ၵဵဝ်ႇ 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 ႁႂ်ႈမၼ်းဢွၼ်ႇဢွၼ်ႇယဝ်ႉၸင်ႇဢိုၼ်။ ယႃႇပေ မိူဝ်ႈႁဝ်းၶႃႈၵိၼ်ၶဝ်ႈၼႆႉၶႃႈၼႃႇ ယႃႇပေၵိၼ်ႁိပ်ႈႁိပ်ႈႁွၼ်ႉႁွၼ်ႉ ဢိုၼ်လိုၼ်းဢၼ်လႃးၼွင်လူင်းၵႂႃႇၼႆႉ ယႃႇပေႁဵတ်းၼၼ်ႉၶႃႈၼႃႇၼေႃႈ။ မၼ်းတေႁဵတ်းႁႂ်ႈတုမ်ႉတိူဝ်ႉလၢႆမဵဝ်းၶႃႈၼႃႇ။ မၼ်းတေႁဵတ်းႁႂ်ႈႁဝ်းၶႃႈပဵၼ်ၶဝ်ႈၶမ်ၶေႃးယဝ်ႉၵူၺ်းဢမ်ႇၵႃး မၼ်းတေႁဵတ်းႁႂ်ႈမိူၼ်ၸိူင်ႉဝႃႈ ဢႃႇႁႃႇရဢမ်ႇယွႆႈ တွင်ႉၵပ်ႉ တွင်ႉၵႆႈ တွင်ႉပွင်းလႄႈ ၸိူဝ်းၼႆႉမၼ်းၸၢင်ႈပဵၼ်။ ပေႃးယဝ်ႉၵေႃႈ မိူဝ်ႈႁဝ်းၶႃႈၵိၼ်ၶဝ်ႈၼၼ်ႉၼႆၸိုင် ၶဝ်ႈတိုၵ်ႉမီးယူႇၼႂ်းသူပ်းႁဝ်းၼၼ်ႉၼႆ ႁဝ်းၶႃႈယႃႇပေလၢတ်ႈၵႂၢမ်းၶႃႈ။ ယႃႇပေလၢတ်ႈၵႂၢမ်း ယႃႇပေၶူဝ် ယႃႇပေၸႂ်ႉသဵင်။ မိူၼ်ၸိူင်ႉမၢင်ၵေႃႉၼႆႉ တူၺ်းပိူၼ်ႈၶေႉၶဵင်ႇပိတ်ႉမၢၵ်ႇၼင်ၵၼ်ႁေ ၵိၼ်ၶဝ်ႈႁေ ဝႃႈသင်ဝႃႈၸိူင်ႉၼႆၼႆႉ ယႃႇပေႁဵတ်းၼႆၶႃႈၼေႃႈ။ ၵမ်းမႃးဢမ်ႇသၢင်ႇထုၵ်ႇၼႆႉ ၵူဝ်ႁဵတ်းႁႂ်ႈၶဝ်ႈၶမ်ၶေႃးလႆႈၸိူင်ႉၼႆၶႃႈ။ ပေႃးၶဝ်ႈၶမ်ၶေႃးၼႆႉ မၼ်းၵေႃႈၸၢင်ႈပဵၼ်ႁႅင်းလႆႈၼၼ်ႉၶႃႈၼႃႇ။ ႁဝ်းယႃႇပေဝႆႉမဝ်မၢင်ၼႆၶႃႈ။ ဢၼ်ၼႆႉၼႆႉ လမ်ႇလွင်ႈတႄႉၶႃႈၼႃႇ။ မိူဝ်ႈႁဝ်းၶႃႈၵိၼ်ၶဝ်ႈၼႆႉ ဢမ်ႇလၢတ်ႈၵႂၢမ်းၼႆႉ လီတႄႉတႄႉၶႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂၢမ်းၼႆ ၵႂၢမ်းၵေႃႈလူဝ်ႇလၢတ်ႈ ဢၼ်ၽၵ်းၵေႃႈတဵမ်သူပ်းတဵမ်ႁၢင်ႈဢေႃႈၼႆ မၼ်းတေသုၵ်ႉသၵ်ႉၵႂႃႇ သဵင်ႈမူတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉထိုင်ပၼ်ၵူႈၵေႃႉ မၼ်းပဵၼ်လွင်ႈၸမ်တူဝ်ႁဝ်းၼႆၶႃႈၼေႃႈ။ ၽႂ်လႆႈယၢမ်ႈၺႃး ၵၢင်ႈပႃၶမ်ၶေႃးၽွင်ႈဢေႈ။ ပႃးၸဵမ်တူဝ်ၶႃႈၵေႃႈ ၶႃႈယၢမ်ႈပဵၼ်လူး ၶႃႈယၢမ်ႈၺႃး ၵၢင်ႈပႃၶမ်ၶေႃးၼႆႉ ဢူၺ်း ၶၢၼ်ၸႂ်ၼႃႇ ၶၢၼ်ၸႂ်ၼႃႇ ၵၢမ်ႇလီဢႃႈ မၼ်းဢမ်ႇထိုင်တီႈလႆႈၽႃႇတတ်းၶႃႈၼႃႇ။ ပႃမၢင်မဵဝ်းၼႆႉ ၵၢင်ႈၼမ်ၼႃႇၼေႃႈ ပႃမၢင် ပႃပွၵ်ႉ ဢူၺ်း ၶႂ်ႈၵိၼ်ပႃပွၵ်ႉ ဢမ်ႇလႆႈၵိၼ်ပႃပွၵ်ႉႁိုင်ၼႃႇၼႄႇ။ တီႈဝၢၼ်ႈတီႈဝဵင်း ပီႈၼွင်ႉၶႃႈ ၸွင်ႇမီးပႃပွၵ်ႉၶႃႈ။ ပႃပွၵ်ႉႁေ ပႃၸူႈႁေ မီးပႃႁၢင်ႈထႅင်ႈၼေႃႈ။ ပႃၼႆႉ မၼ်းမီးၽွၼ်းလီၼမ်ၼႃႇၶႃႈ။ ၵူၺ်းၵႃႈဝႃႈ ၸိူင်ႉဝႃႈ မိူဝ်ႈႁဝ်းၶႃႈၵိၼ်ၼၼ်ႉ ႁဝ်းၶႃႈလူဝ်ႇလႆႈသတိၼႃႇ။ ယဝ်ႉၵေႃႈ ၶႂ်ႈပၼ်တၢင်းၶႆႈၸႂ်ထႅင်ႈၵေႃႈဝႃႈ ၵဵဝ်ႉႁိုင်ႁိုင် ၵဵဝ်ႉဢွၼ်ႇဢွၼ်ႇ ယႃႇပေဢိုၼ်လိုၼ်းဢၼ်လႃးလူင်လူင်ၵႂႃႇၶႃႈ။ ယိၼ်းၸူမ်းၶႃႈ ယွတ်ႈသူး ယူႇလီၵိၼ်ဝၢၼ် လွတ်ႈၽေးၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။